ဢၼၼ်ႇတေႃး ဢၼၼ်ႇတႁႃႈပႃး တုၵ်ႉၶတင်းသဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် လီၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီး တီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ် ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၼင်ႇၵၢဝ်ႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈဝူၼ်ႉသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈဝူၼ်ႉသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈဝူၼ်ႉသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ၸေႃႇၼမ်ႉလႆပႃႇတူဝ် လႃႇၽူဝ်ႇတိူဝ်ႉပႃႇမေႇ ၸွႆးၵၼ်ၸင်ႇလႆႈ မႆႈၵၼ်ဢမ်ႇလီ ၸွႆးၵၼ်ၵိၼ်ၸင်ႇဝၢၼ် ၸွႆးၵၼ်ႁၢမ်ၸင်ႇမဝ် ၸိူၵ်ႈၶၢတ်ႇၵေႃႈႁိူဝ်းလႆ မႆႈလုတ်ႇၵေႃႈၶဵမ်ဢွၵ်ႇ ၸိူၵ်ႈသၢမ်ၵိဝ် ယႄႇလိဝ်ႇယႄႇၶႅၼ်ႇမၼ်ႈ ၸၢႆးၽူဝ်ႉၸၢႆးၽႃႉ ၵႃႉဢမ်ႇတွၼ်ႈလိူဝ် ၸၢႆးၽူဝ်ႉၸၢႆးၽႃႉ ၵႃႉမျၢတ်ႈၵေႃႈဢလၢင်းႁၢႆၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ် ၽႃႈပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပီႇၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ႁူပ်ႉထူပ်းၺႃးၵၼ် ပေႃးပဵၼ်ဝၼ်းသိၼ်ဝၼ်းၽြႃးၼင်ႇၼႆၵေႃႈ တၵ်းတေလႆႈတႄႇငဝ်ႈၶဝ်ႈၼႃႇလီ ၵွင်မွင်းယၢမ်းမႃး ႁဝ်းၶႃႈ ႁႂ်ႈမီးတၢင်းၵျူဝ်းၸႃး တႃဝုၼ်ႇပုၼ်ႈၽွၼ်း ၸၢတ်ႈပၢၼ်ၵူၼ်းႁဝ်းၶႃႈ တေလႆႈပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ် ဢမ်ႇဝႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၸၢတ်ႈလႂ်ပၢၼ်လႂ် ပီလႂ်လိူၼ်လႂ် ဝူင်ႈလႂ်ဝၼ်းလႂ်သေတႃႉၼႆၵေႃႈ ၶိင်ႇၼႃႇလီႇၵွင်မွင်းယၢမ်းလႂ်သေတႃႉၼႆၵေႃႈ ၵူဝ်လႆႈၽိတ်းပိူင်ႈႁိူင်းၵိူင်းမိူၵ်ႈလိူင်ႇတေႃႇၵၼ် ၵူဝ်လႆႈပဵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢပျတ်ႈၵူႈသမ်ႇၵူႈလွင်ႈ တီႈမႃးသၢၼ်ၶတ်းတၢင်းလီတၢင်းမျၢတ်ႈ ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈသေတႃႉၼႆၵေႃႈ ဝၼ်းသိၼ်ဝၼ်းၽြႃး ၵျူဝ်းၸႃး ႁဝ်းၶႃႈၼပ်ႉယမ်ပုတ်ႉထသႃႇသၼႃႇ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵျူဝ်းၸႃးၶႃႈ ၽိတ်ႈမွၵ်ႇလၢတ်ႈပၼ်ႁႅင်းၸႂ် သေႃႇသူၼ်းပၼ် ၵူႈၸဝ်ႈၵူႈပႃး ၵူႈပီႈၼွင်ႉဢမျႃးႁဝ်းၶႃႈ ႁႂ်ႈလႆႈမီးၸႂ်ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇ တေႃႇတူဝ်ၸဝ်ႈၵဝ်ႇ ယၢမ်ႈၽိတ်းပိူင်ႈႁိူင်းၵိူင်းမိူၵ်ႈလိူင်ႇ ဢမ်ႇႁႂ်ႈတူဝ်ၸဝ်ႈၵဝ်ႇ လႆႈၵိၼ်လႆႈယမ်ႉ လႆႈၼုင်ႈလႆႈဝႆၵေႃႈယဝ်ႉ လႆႈတူၵ်းတၢင်းဢိုပ်းတၢင်းယၢပ်ႇတၢင်းၵိၼ်းၵေႃႈယဝ်ႉ ႁဵတ်းႁႂ်ႈၽူဝ်လႄႈမေး မေးလႄႈၽူဝ် ပႃးဢဝ်ၼႃႈႁိူၼ်းတႃယေး တုၵ်ႉၶယၢပ်ႇၵိၼ်းၵေႃႈယဝ်ႉ ပႃးဢဝ် လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း လႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ လႆႈၽိတ်းပိူင်ႈႁိူင်းၵိူင်းမိူၵ်ႈလိူင်ႇတေႃႇၵၼ်ၵေႃႈယဝ်ႉ ပေႃးၸိူင်ႉၼင်ႇၼၼ် ဝၼ်းသိၼ်ဝၼ်းၽြႃးၼင်ႇၼႆ ၵျူဝ်းၸႃး ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇသေလႄႈ ၼင်ႇႁိုဝ်ၸၢတ်ႈပၢၼ်ၵူၼ်းႁဝ်းၶႃႈ တေဢမ်ႇလႆႈမီးၽွင်းယၢမ်း လႆႈမီးတၢင်းမိူၵ်ႈတၢင်းလိူင်ႇ လႆႈႁဵတ်းၵၢၼ်ဢၵုသူဝ်ႇဢပျတ်ႈ ဢမ်ႇလႆႈႁိူင်းၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃး ဢမ်ႇႁိူင်းၵိူင်းၼႂ်းမၢႆမီႈဝၢၼ်ႈမိူင်း ၶႅၼ်းတေႃႈဢဝ်သဵတ်ႈၸႃႇတြႃး မဵတ်ႉတႃႇတြႃး ၵျူဝ်းၸႃး ထွင်ႇပိူင်းပၼ်ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး မၼေႃးၵၢမ်ႇၵေႃႈ ႁႂ်ႈမူတ်းသႂ်ၼေႃႈ ၸႂ်တီႈမၼ်းၸႅတ်ႈၸၢင်ႇၼႆႉၼေႃႈ ဢဝ်တၢင်းလႅင်းပၢင်ႇ ထွင်ႇပိူင်းပၼ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီ တႃႇၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇပၼ်ၵၼ်သေၵမ်းၶႃႈၼေႃႈ။ တီႈယၢမ်ႈၽိတ်းပိူင်ႈႁိူင်းၵိူင်းမိူၵ်ႈလိူင်ႇတေႃႇၵၼ်ၵေႃႈယဝ်ႉ ၸႃႉၸိူဝ်းၼႆႉၶႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၽိတ်ႈမွၵ်ႇလၢတ်ႈႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ မူတ်းသႂ် ၸႂ်ၸႅတ်ႈၸၢင်ႇယဝ်ႉၵေႃႈ ၶႅၼ်းတေႃႈႁႂ်ႈႁဝ်းၶႃႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတူင်ႉသုင်းသွင်ထပ်း ထႅင်ႈဢဝ်ပိၺ်ႇၸသီႇလႁႃႈပႃး ၸွမ်းၵၼ်ထွမ်ႇတႅဝ်းငဝ်း တေႃႇထိုင်ပၢႆသေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ။ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇပဵၼ်ၵၢင်ႇ တူဝ်ၸႂ်လိူၵ်ႈၶိုၼ်ႈ မိူၵ်ႈလမ်လင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸင်ႇတီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸတိယတၼႃႇ မျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႈ ၶုပ်ႉၶဝ်ႇ ယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ ၸၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ ၸၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢင်ႈသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၶိုၼ်းမိူဝ်းၼႃႈၼၼ်ႉ ႁႂ်ႈ လႆႈ သၼ်ႇတရႃႇ မၵ်ႉတ တၢၼ်းတြႃးမျၢတ်ႈၼၼ်ႉသေၵမ်း ၵူႈၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ။ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ။ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ။ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ။ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိတ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိတ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိတ်ႉၸင်ႇ။ ၶႃႈ ဢၼုမေႃးတၼႃႇ သႃႇထု ၶွပ်ႈၶုၼ်း မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ မၢႆၽူင်းၶၢဝ်ႇ ပွတ်ႇၸေႇတီႇပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ လႅၵ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ၸူမ်းၸွမ်းဢေႃႈ ၸိူဝ်ႉၸၢတ်ႈ လႆႈတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်းၵၼ် မိူဝ်ႈၼႆႉ လႆႈၶီႇလူတ်ႉလႃးၵႃးၶီႇမႂ်ႇၵၼ် မိူဝ်ႈၼႆႉ လႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႇၵၼ် ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 10 ၼႂ်းလိူၼ်ႁူဝ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 5 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး မိူဝ်ႈၼႆႉၶႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းထုၼ်း ၵူၺ်းၼႃႇဝႃႈ မိူဝ်ႈၼႆႉ တေဢမ်ႇလီတႄႉၸႃႉ ႁဵတ်းဢၢင်ႈသၢင်ႈပွင် မိူဝ်ႈၼႆႉ တၢင်းတေဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတႄႉၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတႄႉၸႃႉ မၼ်းၵႅၼ်ႇတႄႉၼႃႈႁိူၼ်းတႃယေး ဢမ်ႇလီၶႃႈ။ ပဵၼ်ဝၼ်းသိၼ်ဝၼ်းၽြႃး ႁူပ်ႉထူပ်းၺႃး မူၺ်ႉလွင်ႈမၢဝ်ႇသၢဝ်ပႃးထႅင်ႈ ပၢႆပေႃးပဵၼ်ဝၼ်းမႁႃႇသတေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈထႅင်ႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၸႃႉၸိူဝ်းၼႆႉ လီငိူင်ႉဝႄႈ ၵူၺ်းၼႃႇဝႃႈ ဢလူဝ်းလူဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈလႆႈလီၼႃႇၶႃႈ။ ပဵၼ်ဝၼ်းႁွင်းပိုၼ်ႉ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၶႅမ်ႉလီၼႃႇ။ ပၢႆပေႃးၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇၵေႃႈ ၶႅမ်ႉလီၼႃႇ။ သႂ်ႇၽုၼ်ႇသႂ်ႇပုၺ် မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမုင်း မၢၵ်ႇလၢင်း မၢၵ်ႇမု မၢၵ်ႇဢုၼ် မၢၵ်ႇၶေႃးလိင်းဝႃႈ မၢၵ်ႇၵႅမ်ၶွင်ဝႃႈ ၸႃႉၸိူဝ်းၼႆႉ ၶႅမ်ႉၼႃႇၶႃႈ မိူဝ်ႈၼႆႉၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ။ တၢင်းႁိုင် ပိူင်သႂ်ၽႃႉတီႈသႅင်ႇ ၶီႈတူၵ်းသႂ်ႇၼင်ႇပၢတ်ႈ သွင်ၼင်ႇပၢတ်ႈၵူပ်ႉၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူးၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈၵေႃႈ ၶီႈတူၵ်းသႂ်ႇၼင်ႇပၢတ်ႈ 20 ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇတႃႇ လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်တေတွၼ်း ၶိုၼ်ႈယႂ်ႇမၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇၵႂႃႇၼႃႈ ၶႅမ်ႉၼႃႇၶႃႈ မိူဝ်ႈၼႆႉ။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး မင်ႇၵလႃႇ ပဵၼ်မင်ႇၵလႃႇလီၼႃႇ တႃႇၶၢႆႉၶပ်ႉၶူဝ်းၵုၼ်ႇ ဢဝ်ၶူဝ်းၵုၼ်ႇတူင်ႉၼိုင် တီႈမၼ်းပေႃးၶႂ်ႈလႆႈၶၢႆၼၼ်ႉ ဢဝ်တူင်ႉဢဝ်ၼိုင် တေပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ႁူပ်ႉထူပ်းၺႃး ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ။ ၼင်ႇႁိုဝ်ၵုင်ႇမုၼ်ႁဝ်းတေႁိူင်းပိူင်းသႂ် ၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ ဢႃႇၼႃႇၵၢၼ်ဢုပ်ႉပိူင်ႇ တေဢုပ်ႉပိူင်ႇတူဝ်ၸဝ်ႈၵဝ်ႇႁႂ်ႈလႆႈ။ မေႃၵႅတ်ႇလႅၼ် လေႃးၽ တေႃးသ မေႃးႁ ၵိလေႇသႃႇ တႃႇႁဝ်းတေဢွၼ်ႁူဝ်ထူဝ်းတၢင်း ၼႃႈႁိူၼ်းတႃယေး တၢင်းမၢၵ်ႈမီးၸီးပွႆးယေး ၶိုၼ်ႈယႂ်ႇတူဝ်းတွၼ်း သုတ်းတွင်ႉတိူင်ႇတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵႂၢႆးၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၼႃႇၶႃႈ။ ပၢႆပေႃးမိူဝ်ႈၼႆႉ ႁူဝ်း တေၸႃႉၼုင်ႈၶူဝ်းလဵင်းမႂ်ႇဢေႃႈ။ ဢမ်ႇဝႃႈသိူဝ်ႈၵူၼ်းမၢၵ်ႇႁူဝ်ၶႅပ်းတိၼ်လႆႈလီၼႃႇ၊ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇ။ ၼႂ်းဝၼ်းမိူဝ်ႈၼႆႉၶႃႈ ၽူႈလႂ်လႆႈတေၸႃႉလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်းၵႂႃႇၼႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8 လိူၼ် 5 လွင်ႈ 8 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵၼ်တေႃးတေႃးၶႃႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် မွင်တီႈမွင်တၢင်း ၵႂႃႇဢမ်ႇတၼ်းၶိုတ်းပိူၼ်ႈ ၼင်ႇၼႆၶႃႈ။ ၵၼ်တေႃးတေႃး ယႂ်ႇယႂ်ႇၼမ်ၼမ် ယဝ်ႉၵေႃႈ ၶွပ်ႈၶုၼ်းမုၼ်တၢင်း တီႈလႆႈပွင်ႇၸႅင်ႈလႅင်းပၼ် ၵႂႃႇတီႈၼၼ်ႈ ဢမ်ႇတၼ်းၶိုတ်းပိူၼ်ႈ ပေႃးၸႂ်လႄႈ ၶၢႆႉၼႃႈၵၢၼ် ၵႂႃႇယူႇတီႈမႂ်ႇတီႈၼၼ်ႈ တေပူႇၸေႃႇလႆႈတီႈလႂ် ၶွင်တႄႉတႄႉဢေႃႈ။ ပွင်ႇၸႅင်ႈလႅင်း ဢုပ်ႇဢူဝ်းတိူင်ႇပၢင်ႇလႆႈ တီႈမၢႆၽူင်းၶၢဝ် ပွတ်းၸေးလေးပၢၼ်ၵဝ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈ မႂ်ႇသုင်ၶႃႈ ၵူမ်ႈၵွမ်ႈၼွမ်းဝႆႈၶႃႈ ၵူႈတီႈၵူႈတၢင်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼွင်ထႃႈမႆႈၸႂ်ၸွမ်းၼႃႇၶႃႈ ၸိူဝ်းၸႃႉပဵၼ်ပီမႃႉၶမ်း ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ တေသုတ်းသဵင်ႈ ၼႂ်းဝၼ်းတီႈ 14 ဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ၼႆႉၶႃႈၼေႃႈ။ ယႃႇပေလႆႈၵၢတ်ႇလႆႈၵႃႈ တႃႇတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႂၢႆးတႆး ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉဝႃႈပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႉဝၼ်းၵျႃႇသပတေး ဝၼ်းၽတ်း ဝၼ်းဢင်းၵႃး လႄႈ ဝၼ်းၸၼေႇ ဝၼ်းသဝ် ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႇလႆႈၵႃႈ တႃႇဝုၼ်ႇပုၼ်ႈၽွၼ်း တေလႆႈၵူဝ်းၵႂၢႆးတႆး ဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ၼေႃႈ။ ယဝ်ႉၵေႃႈ ပၢႆပေႃး ၸိူဝ်းၸႃႉတၢၼ်ႇလီလႆႈ ၵူဝ်းၵႂၢႆးတႆးဝႆႉဢွၼ်တၢင်း ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ၵေႃႈတေပဵၼ်ပုၼ်ႈၽွၼ်းလီၶႃႈ။ ပေႃးပီၵေႃးၸႃႇလႅၵ်ႈလၢႆႈ ငူးဢွၼ်ႇမိူဝ်း မႃႉမႃး တၵ်းတေလႆႈႁူပ်ႉထူပ်းၺႃး ပဵၼ်ပီမႃႉၶမ်းၶွင် ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႉဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတေႃႇႁူး တၢင်းၵၢင်ဝၼ်းလႄႈၵၢင်ၶိုၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉ ယႃႇပေလႆႈပရမတ်ႉ ထၢင်ႇလဵၵ်ႉထိူမ်လူင်ၶႃႈ။ ပီတင်းပီ လိူၼ်တင်း 12 ႁူၺ်ႇ 365 ဝၼ်း 366 ဝၼ်းၵေႃႈယဝ်ႉ ယႃႇပေလႆႈပရမတ်ႉ ထၢင်ႇလဵၵ်ႉထိူမ်လူင် တၢင်းၵႂႃႇတၢင်းမႃး ၸွမ်းၵႃးၸွမ်းလေႃႉ မိူဝ်ႈတိုၵ်ႉၵိၼ်ၸၢင်ႈတေႃႉတၢင်ႇ မိူဝ်ႈတိုၵ်ႉပဵၼ်သၢင်ႇပဵၼ်ၸၢင်း မိူဝ်ႈတိုၵ်ႉလူင်းဢလၢင်းယူႇၵေႃႈယဝ်ႉ တေႁဵတ်းႁႂ်ႈႁဝ်းလႆႈတူၵ်းတၢင်းလူႉသုမ်း ပေႃးႁဝ်းၶႃႈဢမ်ႇလႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ဢမ်ႇလႆႈလူင်းဢလၢင်း မူၼ်ႉမႄးၵၢမ်ႇၸတႃႇဝႃႇသၼႃႇ ဢမ်ႇလႆႈၵႅတ်ႇၶႄႁႄႉၵင်ႈဝႆႉ ၵႆႉလႆႈတူၵ်းတၢင်းလူႉသုမ်း မွင်ၵေႃႉၵေႃႈ ပေႃးလႆႈလူႉႁၢႆတၢႆပႅတ်ႈၵၼ် မွင်ၵေႃႉၵေႃႈ ပေႃးၼႃႈႁိူၼ်းတႃယေး ပေႃးလႆႈတႅၵ်ႇယၢႆႈ ပေႃးလႆႈပၢႆႈပႅတ်ႈၵၼ် မွင်ၵေႃႉၵေႃႈ ယူႇၸွမ်းၵၼ်မႃးလႆႈပဵၼ် 40-50 ပီယဝ်ႉ ၺႃးပီမႃႉၶၢမ်ႇမႃး မႃးထၢမ်ပႅတ်ႈၵၼ်ဝႃႈ ၽႄဢုၵ်ႉၸႃႇပိၵ်ႉၸေးၵၼ်ဝႃႈ ပႃးၵၼ်ၶိုၼ်ႈႁိူၼ်းၶိုၼ်ႈလုမ်း မၢပ်ႇမႂ် ၸွမ်းပူႇၵႄႇပူႇၵၢင်ႉၵၼ်ဝႃႈ ၸႃႉၸိူဝ်းၼႆႉ ဢမ်ႇၶႂ်ႈမၼ်းပဵၼ်ၶႃႈ။ ၶိူဝ်းတႆးႁဝ်း ပေႃးထိုင်ၽွင်းယၢမ်းလႅၵ်ႈလၢႆႈ ပီပိုင်ႈပီဢိင်မႃး လိူၼ်လပ်းမႃးၼႆၵေႃႈ ပိူၼ်ႈတေလႄႉၵၼ်တႆႈပႅတ်ႈလူႉ သၢင်းၵျၢၼ်ႇလွင်ႈတူၵ်းႁူင်ႈ ပိူၼ်ႈတေလႄႉၵၼ်ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ၼင်ႇႁိုဝ်ၽူႈလႆႈၵူဝ်းၵႂၢႆးတႆး ၵၢမ်ႇၸတႃႇဝႃႇသၼႃႇ တေဢမ်ႇလႆႈယူႇၼႂ်းၵႄႈၵၢင် တၢင်းတုၵ်ႉၶယၢပ်ႇၵိၼ်း တီႈမၼ်းတဵမ်လူၺ်ႈ ယေႃးၵႃႇ တၢင်းပဵၼ်ၽေးၶဵၼ်ဢၼ်ႇတရႄႇ။ ၼင်ႇႁိုဝ်ႁဝ်းၶႃႈတေလႆႈယူႇၼႂ်းၵႄႈၵၢင် တီႈမၼ်းမီးလူၺ်ႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ဢမ်ႇဝႃႈၽီတီႈလီ ၵူၼ်းတီႈလီ ၼႃႈၵၢၼ်တီႈလီ လုၵ်ႈလၢင်းတီႈလီ ပေႃႈမႄႈတီႈလီ တႆးၵေႃႉတႆးသေတီႈလီလီၼၼ်ႉၼႆလႄႈ ၶိူဝ်းတႆးႁဝ်း သၢင်းၵျၢၼ်ႇလွင်ႈတူၵ်းႁူင်ႈ ပိူၼ်ႈထိုင်လႄႇၵၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉ။ ၵူၺ်းၼႃႇ မွင်ၵေႃႉ ဢမ်ႇႁၼ်တၢင်းဢယေးယႂ်ႇ ဢမ်ႇတၢင်ႇႁၼ်တၢင်းလမ်ႇလွင်ႈၼႆလႄႈ ဢဝ်ဝၢႆႇပွႆႇမႃးတူၺ်းဢဝ်ၶႃႈ။ ငိုၼ်းၶမ်းၵေႃႈယၢၼ် လုၵ်ႈလၢၼ်ၵေႃႈပၢႆႈပႅတ်ႈ တၢင်းလီတၢင်းမျၢတ်ႈၵေႃႈ ပိူၼ်ႈဢမ်ႇလႆႈၵူဝ်းၵႂၢႆႇ ဢမ်ႇလႆႈၼပ်ႉယမ် ႁဵတ်းၵႂႃႇႁဵတ်းမႃး ၼႃႈႁိူၼ်းတႃယေး တႅၵ်ႇယၢႆႈယုင်ႈယၢႆႈ ၼႃႈၵၢၼ်ၵေႃႈ ပေႃးလဵင်ႉလိုပ်ႈဢွၵ်ႇထႅင်ႈ ပေႃးၸေးလေး ၼၼ်ႉၼေႃႈ ဢမ်ႇၸိူင်ႉၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၼႆလႄႈ ပေႃးႁဝ်းၶႃႈလႆႈလူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တူၺ်းဢဝ်ၶႃႈ ဝၢႆႇပွႆႇမႃး ဢလူဝ်း ဢူဝ်း ငိုၼ်းၶမ်းၵေႃႈၼမ် တၢင်းၵျၢင်ႉတၢင်းၵမ်ၵေႃႈ ပဵၼ်ဢၼ်လီ ပဵၼ်ဢၼ်ထွတ်ႈ ပဵၼ်ဢၼ်မျၢတ်ႈ မွင်လွင်ႈမွင်မဵဝ်း ဢမ်ႇလူဝ်ႇႁဵတ်းၼႅတ်ႈၵေႃႈလႆႈမႃး မွင်ၵေႃႉပေႃးလႆႈႁိူၼ်းလႆႈယေး မွင်ၵေႃႉၽူဝ်မေးပိူၼ်ႈပေႃးလႆႈၶီႇၵႃးမႂ်ႇ မွင်ၵေႃႉပိူၼ်ႈပေႃးလႆႈယူႇႁိူၼ်းမႂ်ႇ မွင်ၵေႃႉပိူၼ်ႈပေႃးလႆႈတီႈလိၼ်တီႈႁိူၼ်းတီႈယေး ၽူဝ်မေးပိူၼ်ႈမီးလုၵ်ႈလၢင်းတီႈလီလီ လုၵ်ႈထွတ်ႈလုၵ်ႈမျၢတ်ႈ ပႃးဢဝ်ၼႃႈႁိူၼ်းတႃယေးၶိုၼ်ႈယႂ်ႇ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉ မၼ်းတူၺ်းဢမ်ႇႁၼ်တူဝ် ၵူၺ်းၼႃႇ မၼ်းလီၵူဝ်ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈ ဢမ်ႇမေႃၶုၵ်းၶူၼ်ႉဝူၼ်ႉႁဵတ်းဝႆႉထႃႈ ဢမ်ႇလူဝ်ႇဢထၢင်ႇယႂ်ႇ ဢမ်ႇလူဝ်ႇဢထၢင်ႇယႂ်ႇၶႃႈ။ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ပေႃးႁဝ်းဢမ်ႇႁဵတ်းဝႆႉထႃႈ တႃႇႁဝ်းတေလႆႈၸႂ်ႉၸၢမ်ႇ မၼ်းမီးဝႆႉထႃႈတေႃႇႁဝ်း။ ၵူၺ်းၼႃႇ ပေႃးလႆႈႁဵတ်းဢၢင်ႈသၢင်ႈပွင်ဝႆႉ မၼ်းၵေႃႈမိူၼ်ၼင်ႇ ဢလူဝ်း ပိူၼ်ႈပေႃးႁႅၼ်းဝႆႉပၼ်ႁဝ်း တီႈယူႇတီႈၵိၼ် တီႈၵွၼ်းတီႈၼွၼ်း ၼမ်ႉၶတ်းၼမ်ႉယဵၼ် လွင်ႈၵိၼ်လွင်ႈသုင်း လွင်ႈၵိၼ်လွင်ႈယမ်ႉ ၸေးၸုင်ႇဢႃႇယုင်ႇ တီႈလႆႈႁဵတ်းဢၢင်ႈသၢင်ႈပွင် မိူဝ်ႈတိုၵ်ႉပဵၼ်ၵူၼ်းလူး မၼ်းပဵၼ်ၼင်ႇၼႆ ပဵၼ်ပုၼ်ႈၽွၼ်းလီၶႃႈ ယႃႇပေလႆႈၵၢတ်ႇၶႃႈၼႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ တေတႆႈၵၼ်ဝၼ်းသၢင်းၵျၢၼ်ႇလွင်ႈတူၵ်းႁူင်ႈ ဢၢင်ႇၵႃႇတီႈ 14 လိူၼ် 5 လွင်ႈ 12 ၶမ်ႈ သၢင်းၵျၢၼ်ႇတီႈလွင်ႈတူၵ်းႁူင်ႈ ၼႂ်းၶၢဝ်းယၢမ်း 10 မူင်းၵၢင်ၼႂ် 42 မိၼိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ သၢင်းၵျၢၼ်ႇတေၶိုၼ်ႈၵျႃႇသပတေး ဝၼ်းၽတ်းတီႈ 16 လိူၼ် 5 လွင်ႈ 14 ၶမ်ႈ ဝၼ်းသိၼ်ဝၼ်းၽြႃး ႁူပ်ႉထူပ်းၺႃးၶိုၼ်ႈၶိင်ႇၼႃႇလီႇ ၵွင်းမွင်းယၢမ်း 2 မူင်းဝၢႆးဝၼ်း 40 မိၼိတ်ႉၶႃႈ။ သၢင်းၵျၢၼ်ႇၶိုၼ်ႈ ၼႂ်းၽွင်းယၢမ်းပီၼႆႉ တေၶိုၼ်ႈဝၢႆးဝၼ်း ပဵၼ်ၼင်ႇၼႆၶႃႈ။ ၼိုင်ႈပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႉ။ တႃႇႁဝ်းၶႃႈတေလႆႈၵူဝ်းၵႂၢႆႇတႆႈဝၼ်းသၢင်းၵျၢၼ်ႇလွင်ႈတူၵ်းႁူင်ႈ တႃႇႁဝ်းၶႃႈတေလႆႈတႆႈဝၼ်းသၢင်းၵျၢၼ်ႇၶိုၼ်ႈ ၼိုင်ႈပီမီးၼိုင်ႈပွၵ်ႈၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႂ်ႇၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ တီႈသြႃႇသမႃး ၶတ်းၸႂ်ၵျူဝ်းၸႃး ၵျုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ်ၼၼ်ႉ ပေႃးတီႈၵျွင်းမီးပူႇၸေႃႇလႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈၶႃႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ၵႂႃႇပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်း မႃးပူႇၸေႃႇၼႂ်းဝဵင်းလမ်းပုၼ်းၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၶႃႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ လွႆတဝ်ႇ တၢင်းႁွတ်ႇ ၵႂႃႇပူႇၸေႃႇတီႈႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႉ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၽွင်းယၢမ်းလိူၼ် 5 လွင်ႈ တႄႇဢဝ်ၼႆႉၵႂႃႇ မီးမိူဝ်ႈၼႆႉၼေႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 10 လိူၼ် 5 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃးမိူဝ်ႈၼႆႉ။ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 12 လိူၼ် 5 လွင်ႈ 10 ၶမ်ႈၶႃႈ။ တၼင်းလႃႇ ဝၼ်းၸၼ် တီႈ 13 လိူၼ် 5 လွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီၼႆလႄႈ သၢင်ႈၵျၢၼ်ႇ တီႈလွင်ႈတေတူၵ်းတေႁူင်ႈၺႃး ဝၼ်းဢင်းၵႃႇ တီႈ 14 လိူၼ် 5 လွင်ႈ 12 ၶမ်ႈ ပေႃးပဵၼ်ပွၵ်ႈတႃႇႁူး ဝၼ်းပုတ်ႉ တီႈ 15 လိူၼ် 5 လွင်ႈ 13 ၶမ်ႈ ဝၼ်းၽိတ်ႉ တေပဵၼ်ဝၼ်းၼဝ်ႈ ပီႈၼွင်ႉႁဝ်းၶႃႈ ပဵၼ်ဝၼ်းၽိတ်ႉပႃးၼေႃႈ။ ယဝ်ႉ သၢင်းၵျၢၼ်ႇတေၶိုၼ်ႈၺႃးဝၼ်းၵျႃႇသပတေး ဝၼ်းၽတ်း တီႈ 16 လိူၼ် 5 လွင်ႈ 14 ၶမ်ႈ ဝၼ်းသိၼ်ဝၼ်းၽြႃး ႁူပ်ႉထူပ်းၺႃးဝၼ်းသၢင်းၵျၢၼ်ႇၶိုၼ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ၽႂ်ၶႃႈ ယူႇယၢၼ်ၵႆၵၼ် ၵူမ်ႈတၼ်းၶိုတ်းပိူၼ်ႈၼေႃႈ။ မိူဝ်းပူႇၸေႃႇတီႈၼႂ်းဝဵင်းၶုၼ်ယူမ်း တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႉ ပူႇၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽၢဝ် ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပူႇၸေႃႇတီႈၼၼ်ႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ ၵႂႃႇပူႇၸေႃႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵႄႈၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ၶႃႈ ၵႂႃႇပူႇၸေႃႇၵူဝ်းၵႆႇလႆႈ တီႈမႄႈတႅင်ၶႃႈ တီႈသႅင်ႇၵႅတ်းၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ၵႂႃႇပူႇၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႆႇပေႃးၸိူဝ်းၸႃႉ လႆႈတွင်ႈထၢမ်ၵၼ်မႃး တၢင်းတီႈဢမ်ႇလီမၼ်းယူႇတီႈလႂ် တၢင်းႁၢင်ႈလီမၼ်းယူႇတီႈလႂ် ၼႂ်းႁၢင်ႈၽၢင်တၢင်းပဵၼ်ၵူၼ်း ၼႂ်းၽွင်းယၢမ်းသၢင်းၵျၢၼ်ႇလႅၵ်ႈလၢႆႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁၢင်ႈလီလႅပ်ႈလဝ်း ယူႇတီႈႁူးၶူႈလင် ပဵၼ်ၼင်ႇၼႆၶႃႈ။ တၢင်းတီႈဢမ်ႇလီၼၼ်ႉ မၼ်းတေယူႇႁူဝ်ဝႃႈ တင်းသွင်ၽၢႆႇ ႁူဝ်ဝႃႈႁဝ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဝၼ်းတီႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ပႅတ်ႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ႁႂ်ႈတွင်းတဵဝ်းၸိၵ်းႁူဝ်ႁဝ်း ၵႃႇယတူဝ်ၶိင်းႁဝ်း ႁၢင်ႈၽၢင်ႁဝ်း ႁႂ်ႈၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ၼၼ်ႉ တိူဝ်ႉသႂ်ႇၵူႈတီႈၵူႈတၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႆႇပေႃးၸိူဝ်းၸႃႉ တေမီးလုၵ်ႈမီးလၢင်း ၼႂ်းၽွင်းယၢမ်းပီၵေႃးၸႃႇ 1388 ၶု ပီမႃႉၼႆႉ ၶႅမ်ႉၼႃႇၶႃႈ။ တေဢဝ်လုၵ်ႈယိင်းၼႄႇ တေဢဝ်လုၵ်ႈၸၢႆးၼႄႇ ၶတ်းၸႂ်ၶႃႈ။ ၼုမ်ႇႁၢႆးၸၢႆးယိင်း လုၵ်ႈလၢၼ်ပီႈၼွင်ႉတႆး ဢဵၼ်ႁႅင်းႁဝ်းပဵၼ်လႆႈ တေမီးလုၵ်ႈၵေႃႉလဵဝ်လဵင်ႉလႆႈ ႁႂ်ႈၶဝ်ၶိုၼ်ႈယႂ်ႇမၢၵ်ႈမီးတူဝ်တွၼ်း ဢမ်ႇပၼ်တၢင်းတုၵ်ႉၶ ယၢပ်ႇၵိၼ်းယၢပ်ႇတူဝ်ယၢပ်ႇၸႂ် တေႃႇပေႃႈတေႃႇမႄႈ။ ဢူဝ်ႈ ဢဵၼ်ႁႅင်းႁဝ်း တင်းၽူဝ်တင်းမေး ႁဵတ်းၵၢၼ်ၶႅၼ်းလူင်ႉလႅၼ်ႇ တေမီးလုၵ်ႈႁေ သွင်ၵေႃႉ သၢမ်ၵေႃႉ သီႇႁႃႈၵေႃႉၵေႃႈလႆႈၶႃႈ။ ၶႅမ်ႉၼႃႇၶႃႈ။ ၽႂ်လႂ်မီးလုၵ်ႈ ပီတေမႃးၼႆႉ 1388 ၶု ပီမႃႉၼႆႉ တေပဵၼ်ၵူၼ်းႁၢင်ႈလီလႅပ်ႈလဝ်း ပီႈၼွင်ႉႁဝ်းၶႃႈၼေႃႈ။ ၼၵႃးပၼ်ၼမ်ႉသီႇတူဝ်ၵူၺ်း ၼႂ်းၽွင်းယၢမ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ၽူၼ်ၵေႃႈမီး 205 ၵႃႈၼၼ်ႉၵူၺ်း၊ တူၵ်းၼႂ်းမႁႃႇသမုတ်ႉတရႃႇၵေႃႈ 115 ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ႁိမပၢၼ်းၵေႃႈ တူၵ်းယူႇ 77 ႁႃႈ၊ ၼႂ်းမိူင်းၵူၼ်း ဢလူဝ်း တူၵ်းဢေႇထူၼ်ႈ 44 ႁႃႈ ၵႃႈၼၼ်ႉၵူၺ်းၶႃႈ။ ၵူၺ်းၼႃႇဝႃႈ ပေႃးမၼ်းလႆႈမႃးၼႆၵေႃႈ မႃးတေႃႇပေႃးႁဝ်း ပေႃးၵႅတ်ႇပေႃးဢမ်ႇတၼ်းဢိူဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးမၼ်းလႆႈယၢၼ်ၵေႃႈ ယၢၼ်တႄႉယၢၼ်ဝႃႈ ယၢၼ်တေႃႇပေႃးႁဝ်းတၢၼ်ႇတေမႆႈ ပေႃးတၢၼ်ႇတေၸိုမ်းၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ လူလွမ်လုမ်းလႃးၵၼ်ၶႃႈ လွင်ႈၼမ်ႉလွင်ႈၾႆး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၽွင်းယၢမ်းၼႂ်းပီၵေႃးၸႃႇမႂ်ႇ 1388 ၶုၼႆႉ ၼႂ်းၵၢၼ်တွၵ်ႇပေႇတၢင်ႇၶွင် လိၵ်ႈသၢင်းၵျၢၼ်ႇ ပိူၼ်ႈၵေႃႈဝႃႈ လိူၼ် 5 လွင်ႈ တႄႇဢဝ်လိူၼ် 5 လွင်ႈ 13 ၶမ်ႈ တေႃႇပေႃးထိုင်လိူၼ် 6 လွင်ႈ တေႃႇပေႃးထိုင်လိူၼ် 6 မႂ်ႇ ၶိုၼ်ႈ 11 ၶမ်ႈၼႆႉ တၵ်းတေလႆႈယိၼ်းသဵင်ၽူၼ် ၽူၼ်တႄႉတႄႉၶႃႈၼႃႇ ဢမ်ႇၸႂ်ႈၽူၼ်တူႉ တီႈႁဝ်းလႆႈ ဢၼ်ၼႆႉၵူႈဝၼ်းၼႆႉ မၼ်းပဵၼ်ၽူၼ်တူႉ တီႈပိူၼ်ႈႁဵတ်းဢွၵ်ႇမႃး တီႈပိူၼ်ႈဢဝ်မႃးမွတ်ႇပႅတ်ႈၵႂၼ်းၾႆး တီႈယူႇၼႂ်းမိူင်းၵူၼ်း ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ၽူၼ်တႄႉတႄႉ ၼႂ်းလိၵ်ႈသၢင်းၵျၢၼ်ႇ ပိူၼ်ႈၵေႃႈတေလႆႈယိၼ်းသဵင်ၽူၼ် ၼႂ်းၽွင်းယၢမ်း တႄႇဢဝ်လိူၼ် 5 လွင်ႈ တေႃႇပေႃးထိုင်လိူၼ် 6 မႂ်ႇ ၼႂ်းၵႄႈၵၢင်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ်ႇ မိူင်းၽၢင်ၶႃႈ ၽႂ်ၶႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ပီႈၼွင်ႉတၢင်းမႄႈဢၢႆၶႃႈ ၵႂႃႇတီႈမႄႈဢၢႆ တီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၼေႃႈ။ ပၢႆပေႃးယွင်ႈ မွၵ်ႇလၢတ်ႈၶၢဝ်ႇငၢဝ်းလီၶႃႈ။ ၵူၼ်းဝၼ်းတၼင်းလႃႇ ဝၼ်းၸၼ် ဢဝ်လူႇလူႇလူႇ ဝၢႆးသေသင်ၵျၢၼ်ႇ ၶိုၼ်ႈၵၢမ်ႇၸတႃႇဝႃႇသၼႃႇ တေလီၵႂႃႇၼႃႇ ၶတ်းၸႂ်ၵျူဝ်းၸႃး မၵ်းမၼ်ႈမၼ်ႈၵိုမ်းယူႇၼႂ်းသဵၼ်ႈတၢင်းပႆ တီႈပဵၼ်သၢႆမႁႃႇမႅတ်ႉတႃႇယႂ်ႇလူင်ၼႆႉၶႃႈ။ တီႈႁဝ်းဝူၼ်ႉလီယူႇယဝ်ႉ ႁဵတ်းလီယူႇယဝ်ႉ လၢတ်ႈလီယူႇယဝ်ႉ ၶတ်းၸႂ်ၵျူဝ်းၸႃး ႁႂ်ႈမၼ်းတဵမ်ပၢၵ်ႇ ႁႂ်ႈမၼ်းပူၼ်ႉပၢၵ်ႇၵႂႃႇၼႃႇ ယႃႇပေလႆႈၶျေႃႉယွမ်း ၵၢမ်ႇၸတႃႇဝႃႇသၼႃႇ တေႁိုင်ပိုင်ႈသႂ်ႇၵႂႃႇတၢင်းၼႃႈၶႃႈ။ တၼင်းလႃႇ ဝၼ်းၸၼ် ၼႂ်းတႄႇငဝ်ႈ ၶဝ်ႈၼႂ်းပီၵေႃးၸႃႇမႂ်ႇ ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈ ၶႃႈ ပေႃႈ။ ဝႃႈလႆႈလုၵ်ႈ ဢေႃႈ။ ဢၼ်ၶၵ်ႉဝၼ်းသင်ၵျၢၼ်ႇၼႆႉ ဢၼ်ဝဵၼ်းၵုမ်ၵႃႈမႆႈ လွင်ႈပိၵ်ႉၶႃႈၼႆႉ ပေႃႈ။ ပိၵ်ႉလုၵ်ႈ ပေႃးလႆႈလိုဝ်ႈၵေႃႈ ၼႅတ်ႈလုၵ်ႈ ၵူမ်ႇတၼ်းပိူၼ်ႈလုၵ်ႈ မိူဝ်ႈလဵဝ်ၼႆႉ တဵၼ်းတဵမ်ပေႃးၼေႃႈ။ ဢေႃႈ ပိူၼ်ႈၵေႃႈဝႃႈ မိူၼ်ၸိူင်ႉၵၼ် မုၵ်ႉယုၵ်ႉၸိူင်ႉၼႆ လႆႈတၼ်းၶႃႈၼေႃႈ။ တၼ်းယူႇ တၼ်းယူႇလုၵ်ႈ တၼ်းယူႇလုၵ်ႈၼႃႈ။ ဢေႃႈ တေမႃးတႆႈဝၼ်းလႂ်လီၶႃႈ ပေႃႈ။ 14 လႄႈ 16 လုၵ်ႈ 14 သင်ၵျၢၼ်ႇလွင်ႈ 16 သင်ၵျၢၼ်ႇၶိုၼ်ႈလုၵ်ႈ တႆႈတင်းသွင်ဝၼ်းၼႃႈ။ ဢေႃႈ တႆႈဢဝ်တင်းသွင်ဝၼ်းၼေႃႈ ပေႃႈၼေႃႈ။ 14 တႆႈပႅတ်ႈလႄႈလုၵ်ႈ သင်ၵျၢၼ်ႇလွင်ႈ ဢီႈသင်တီႈမၼ်း ဢၼ်ၼႆႉ တီႈဢမ်ႇလီၵူႈသမ်ႇၵူႈလွင်ႈ ၼႂ်းၵၢမ်ႇၸတႃႇဝႃႇသၼႃႇႁဝ်း လွႆးပႅတ်ႈတင်းမူတ်းတင်းသဵင်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈၼႃႈလုၵ်ႈ။ ဢေႃႈ 14 ၼႆႉ တႆႈပႅတ်ႈ ဢေႃႈၶႃႈ ဢေႃႈၶႃႈ။ 16 တႆႈဢဝ် 16 ၼေႃႈ ပေႃႈၼေႃႈ။ ဢေႃႈၶႃႈလုၵ်ႈ ဢေႃႈၶႃႈလုၵ်ႈ။ ဢေႃႈၶႃႈ ဢေႃႈၶႃႈ ၸူမ်းၼမ်ၶႃႈ ပေႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈ ပေႃႈၶႃႈ ၶႂ်ႈၶႃႈ လုၵ်ႈၶႂ်ႈလဵင်ႉၸဝ်ႈ တီႈဝၼ်းတိတ်ႉၼႆႉ လႆႈႁႃႉ ပေႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 12 ၼေႃႈ။ ဢေႃႈၶႃႈ။ လႆႈလီၶႃႈလုၵ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇမႄႈသၢႆၼႆႉဢေႃႈ။ ဢေႃႈ မႄႈသၢႆ ပူႇၸေႃႇတဵၼ်း တီႈလႂ်လႃႇ မႄႈသၢႆၼႆႉ။ တီႈပႃႇဢူႇလၢႆး လုင်းဝူင်းၶႃႈ။ လႆႈလႆႈ ယူႇလီမၢၵ်ႈမီး ၼႃႈ ၼႃႈႁိူၼ်းၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈၶႃႈ ၶႃႈ ပူႇၸေႃႇမႃးလႆႈ 10 ပီၵႂႃႇ ဢေႃႈ ပေႃႈၸေးလေးၶႃႈ။ လူဝ်ႇ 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 လီလီ ၸူမ်းၸွမ်း ၽူႈၶႂ်ႈတႃႇသေလုၵ်ႈ။ ၶႃႈ ပေႃးပတိထိၼ်း ပေႃႈၸေးလေးၵေႃႈ ပီၼႆႉ ပေႃႈၸေးလေး ဢမ်ႇႁဵတ်းဢွၵ်ႇလႄႈၶႃႈ ပူႇၸႃႇမႃးၵူႈပီဢႃႈၶႃႈ။ ၼၼ်ႉၼႃႇ ၵၼ်ႇတေႃးတေႃး လုၵ်ႈၼႃႈ တႄႇပီတၢင်းၼႃႈ ဢေႃႈၶႃႈ တေၶတ်းၸႂ်ၼေႃႈ လုၵ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် လုၵ်ႈ ၶႃႈ မႂ်ႇသုင်ၶႃႈ။ ဢေႃႈ ပေႃႈၸေးလေးၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ပေႃးၶၢႆႉတီႈၼၼ်ႈၼႆ ၸွင်ႇလႆႈၶႃႈႁႃႉ ပေႃႈၶႃႈ။ မိူဝ်ႈၼႆႉ ဢမ်ႇလီႁဵတ်းၶႃႈ ပေႃးတေႁဵတ်းၵေႃႈ ဝၼ်းထီႉ 12 ၼႃႈ။ ဢေႃႈ ပေႃးၶၢႆႉၶူဝ်းၶၢႆႉတီႈၼၼ်ႈ ဝၼ်းထီႉ 12 ၼေႃႈ ပေႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယူႇတၢင်းလႂ်လႃႇၼႆႉ။ လုၵ်ႈၶဝ်ယူႇသႄႇပၵၢၼ်ႇၼေႃႈ ပေႃႈ။ သႄႇပၵၢၼ်ႇ ၵႂႃႇပူႇၸေႃႇတဵၼ်းတီႈလႂ် ပီႈၼွင်ႉသႄႇပၵၢၼ်ႇၼႆႉ။ ပူႇၸေႃႇတီႈၼမ်ႉမေႃႇသႃႇဝႃႇၶႃႈ ပေႃႈၶႃႈ။ ႁူႉတီႈယဝ်ႉၼေႃႈ။ ဢေႃႈၶႃႈ ႁူႉယဝ်ႉၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ သုင်ၶႃႈ တူၺ်းၼမ်ၶႃႈ ပေႃႈၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈ တေႁဵၼ်းထၢမ် ပေႃႈၸေးလေးဝႃႈ ဢေႃႈ ၼႂ်းလုၵ်ႈလိူၼ် 5 ၼႆႉ သိုဝ်ႉလူတ်ႉဝၼ်းလႂ်လီၼႆၶႃႈ။ ဢဝ်လၢႆလမ်းလႃႇ ပေႃႈလဵင်ႉ။ ဢေႃႈ လမ်းလဵဝ်ၶႃႈ လူတ်ႉၶိူင်ႈဢေႃႈ။ သိုဝ်ႉဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 10 ၼႃႇ ၵိုတ်းဝၼ်းလဵဝ်ၼႆႉၵူၺ်းဢႃႈ။ ဢေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 10 ၼႆႉၼႃႇ။ ဢေႃႈၶႃႈ ပေႃးလင်ပီမႂ်ႇၶႃႈၼေႃႈ။ ပေႃးဝၢႆးသေပီမႂ်ႇၵေႃႈ ပုၼ်ႉဢႃႈ တေၵႂႃႇလႆႈၵေႃႈ ဝၼ်းထီႉ 18 19 ပုၼ်ႉဢေႃႈၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ 18 19 ၵိူတ်ႇဝၼ်းသင်လႃႇ။ ဢေႃႈ ဝၼ်း ၶႃႈပဵၼ်ဝၼ်းဢင်းၵၢၼ်းဢေႃႈ လေႃႇလုၵ်ႈသၢဝ်ၵပ်းမေး ပဵၼ်ဝၼ်းၽရိႁတ်ႉဢေႃႈ။ ဝၼ်းၽရိႁတ်ႉ ဝၼ်းၽတ်းၼေႃႈၼႃႇ။ ၸႂ်ႉသီလႅင် လႅင်လႆႈလီၼႃႇၼႃႇ လႅင်ယူဝ်းယူဝ်း ဢေႃႈၶႃႈ ၸိူဝ်းၼႆႉၼေႃႈ။ ဢေႃႈၶႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ယူႇတၢင်းလွႆသၵဵတ်းဢေႃႈ။ ပူႇၸေႃႇတဵၼ်းတီႈလႂ် ပီႈၼွင်ႉလွႆသၵဵတ်းၼႃႇ။ ပူႇၸေႃႇတီႈဝဵင်းၵုမ်ၵၢမ်ၶႃႈ။ ႁူႉတီႈယဝ်ႉၼေႃႈ။ ဢေႃႈၶႃႈ။ ယူႇလီမၢၵ်ႈမီးၼႃႇလုၵ်ႈ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ။ ဢူဝ်ႈ မႂ်ႇသုင်ၶႃႈ ပေႃႈၸေးလေး။ ဢေႃႈၶႃႈ။ ၵူၼ်းဝၼ်းသဝ်ၼႆႉ ၸႂ်လူယင်။ ၵူၼ်းဝၼ်းၸၼ်ၼႆႉ ဝၼ်းသဝ်ၼႆၶႃႈၼေႃႈ။ ၶႃႈ ဢေႃႈ။ ၵႂႃႇၺႃးၵၢၼ်ၵျွင်းလႂ်ၼႆၵေႃႈ ႁႂ်ႈပဵၼ်ၸဝ်ႈတႃႇၼ ၸဝ်ႈတႃႇၼ မုင်းလင်ၶႃးၼႃႇ ပိူၼ်ႈႁဵတ်းသိမ်ႇၼႆ ပိူၼ်ႈႁဵတ်းထမ်ႇမယုင်ႇၼႆ ၸိူဝ်းၼႆႉၼႃႇ။ ဢေႃႈ ဢေႃႈ ဢေႃႈ။ လူႇပဵၼ်ၸဝ်ႈတႃႇၼ ဢီးတိတ်းဢွၼ်ႇဢွၼ်ႇ ၵမ်ဢဵၼ်ႁႅင်းပဵၼ်လႆႈၼေႃႈ။ ဢေႃႈ။ ပေႃးပိူၼ်ႈမီးလူႇသၢႆးၵေႃႈ လူႇသၢႆးၸွမ်းပိူၼ်ႈၼႃႇ။ ဢေႃႈ ဢေႃႈ။ ယူႇလီၵိၼ်ဝၢၼ်ယူႇၶႃႈၼေႃႈ။ ယူႇလီယူႇ မၢင်ၵမ်း မၢင်ၵမ်း မၼ်းယူႇလီၼႆၶႃႈ။ လူႇၼင်ႇၼႆပႃးၼႃႇ။ ယဝ်ႉၵေႃႈ ပေႃးၵႂႃႇၵျွင်းလႂ် တီႈပိူၼ်ႈမီး တီႈပိူၼ်ႈဝႃႈ ဢၼ်ၼႆႉ ပဵၼ်တႃႇၼတၢင်းလူႇ လူႇပၼ်ၵွမ်ႇၵူၼ်းတၢႆၸိူဝ်းၼႆႉ ႁဝ်းၵေႃႈႁူမ်ႈႁွမ်းပွင်ပိူၼ်ႈၼႃႇ။ ဢေႃႈ ဢေႃႈ ဢေႃႈ။ ၵူၼ်းၽၢၼ်ပီႈၽၢၼ်ၼွင်ႉၸိူဝ်းၼၼ်ႉၼေႃႈ။ ဢေႃႈ ဢေႃႈ။ ၵႂႃႇပူႇၸေႃႇတဵၼ်းတီႈလႂ်ၶႃႈလႃႇ မိူဝ်ႈလဵဝ်။ ၵႂႃႇဢဝ်တီႈၼမ်ႉမေႃႇသႃႇဝႃး။ ၼမ်ႉမေႃႇသႃႇဝႃးၼေႃႈ။ ဢေႃႈ။ ယူႇလီမၢၵ်ႈမီး မီးၸူၵ်ႈမီးလၢပ်ႈၼႃႇ။ ဢေႃႈ ဢေႃႈ။ ဝၼ်းသဝ်ၼၼ်ႉ မၼ်းယူႇ ပီၼႆႉမၼ်းလီၵႂႃႇ။ လီ လီ လီၶိုၼ်ႈၼေႃႈၶႃႈ။ ၸမ်တေပူၼ်ႉ ဝၼ်းထီႉ 14 ၼႆႉယဝ်ႉၼႃႇ။ ဢေႃႈ ဢေႃႈ ဢေႃႈ။ ၸမ်တေပူၼ်ႉၼေႃႈ ၼေႃႈ။ ဢေႃႈ ဢေႃႈ ဢေႃႈ။ မႂ်ႇသုင်။ ဢေႃႈ မႂ်ႇသုင် မႂ်ႇသုင်။ လေႃးၽ တေႃးသ မေႃးႁ ယၢင်းၵႆ လွင်ႈမိူဝ်ႈတင်းသဵင်ႈ ၽဵဝ်ႈၵဵင်ႇဢီႈသႂ်ႇ ယႃႇၼႄသဵၼ်ႈတၢင်း ၶုၼ်ၼၢင်းတၢင်းပၢႆး ဢရႁ ၼႃႇမ ၸိုဝ်ႈမီးၼႆ ၺေႇယထမ်ႇတြႃး ႁႃႈပႃးတင်းလူင် ၽူႈသဵင်ႈဢဝ်ၵူၺ်း ၸဝ်ႈတူၺ်းႁၼ်ၵူင် မၢၼ်ႇၵၢၼ်ၸိုဝ်ႈယဝ်ႉ ၼႂ်းၸဝ်ႈသုင်သူင် ယႃႇပုတ်ႉထ ၼႃႇမ ၸိုဝ်ႈႁူင် ဝိၵ်ႉၸႃႇသၢမ်ယိူင်ႈ ပႅတ်ႇယိူင်ႈတဵမ်လီ ၸရၼမဵဝ်း ၸဝ်ႈၵျူဝ်းဝၼ်းပီ ဢမ်ႇယုပ်ႈဢမ်ႇယွင်ႈ ၸိုၼ်ႈၵႂၢင်ႈၶၢဝ်သီ တီႈဢၼ်ၵျႃႉၸိူဝ်ႉၸၢတ်ႈၼၢတ်ႈၵူၼ်းၽီ ၵႂၢမ်းလီၵႂၢမ်းမျၢတ်ႈ မေႃလၢတ်ႈသုတ်းသၢၼ် ၼင်ႇႁိုဝ်ၽီၵူၼ်း မူၼ်ႈလူၼ်ႉၸႂ်ၵၢၼ် ပူၼ်ႉဝူတ်ႉတုၵ်ႉၶ လၢတ်ႈပျႃးႁေႃးပၼ် သုၵတ ၼႃႇမ ၸိုဝ်ႈမီးၼၼ်ႉ လေႃးၵသၢမ်ယၢၼ်ႇ ႁူႉထၢၼ်ႇၸေႇတီႇ 31 ၶူင်း ၶိုၼ်ႈလူင်းလီၶီ တုၵ်ႉၶဢမ်ႇၵၢင်ႉ ပေႃးယၢင်ႈပႆၼီ ၸႃႉၸိူဝ်းၼႆႉ ႁူႉဝႆႉယဝ်ႉလီလီ ၸႃႉပႆယဵၼ်ငႄႈ ၸဝ်ႈၵႄႇႁေႃးပၼ် ၽီသၢင်သတ်းၵူၼ်း မိူၵ်ႈလူၼ်ႉၼႃႇတၼ်း ၼင်ႇႁိုဝ်တေလၢတ်ႈ ၶႂ်ႈၸၵ်းၼႄပၼ် ၵေႃႈတေၶႄႇႁႃတႄႉႁိုဝ်တၵ်းႁၼ် ၸႃႉယဵၼ်ငႄႈယဝ်ႉ ၼႃႈၸဝ်ႈႁေႃးၼႄ ၼိပ်ႉပၢၼ်ႇတြႃး ၸဝ်ႈပျႃႉၶႂၢႆးၽေး ႁႂ်ႈပေႃးထဵဝ်းႁွတ်ႈ ႁႂ်ႈလွတ်ႈၵၢင်ႁေ ၼိပ်ႉပၢၼ်ႇၼႃႈ ၸဝ်ႈပျႃႉသဵၼ်ႈတၢင်းၽေး သႅတ်ႉသတြႃး သီႇပႃႇႁူႉႁၼ် သမ်ႉႁႂ်ႈပိူၼ်ႈႁူႉ ႁူပ်ႉၸူးႁေႃးပၼ် လွင်ႈလႂ်လီၵျႃႉ လၢတ်ႈပျႃးပၼ်ၵၼ် ႁွင်ႉပုတ်ႉထ ၼႃႇမ ၸိုဝ်ႈမီးၼၼ်ႉ ပုင်ႇတေႃႇႁူၵ်းယိူင်ႈ ၸုမ်ႈၶိူင်ႈတဵမ်လီ ဢိထိတၶေႃး ႁိုဝ်တူဝ်လိူဝ်ၽီ ပုင်ႇဢွၵ်ႇႁူၵ်းတၢင်း သၢင်ႈဝၢင်းသႂ်သီ ၽၵဝႃႇ တွၼ်ႈၵျႃႉသေၵူၼ်းၽီ ပုင်ႇသဝ်းၵဝ်ႈပႃး မီးမႃးၼမ်ၼႃႇ ႁဝ်းၶႃႈတင်းသဵင်ႈ မွင်ၶိူဝ်းပုင်ႇၺႃႇ ၸဝ်ႈမျၢတ်ႈတြႃး ၽုင်ဢထေႇသႃႇ မျၢတ်ႈပုတ်ႉထေႃး ၼမေႃး ဝၼ်ႇတၼႃႇ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ ဢၼုမေႃးတၼႃႇ သႃႇထု ၶွပ်ႈၶုၼ်မုၼ်တင်း ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇၶႃႈ မိူင်းတေႃႇ မိူင်းထႃး ၵၢင်ပၢင်ၵမ်ႈၵေႃႈ ၼႅတ်ႈမႃးပုၵ်ႉၸေႃးၶႃႈ ၵူမ်ႈတၼ်းၶိုတ်းပိူၼ်ႈၼေႃႈ။ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃးတီႈၼၼ်ႈၶႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈ မိူဝ်းပုၵ်ႉၸေႃးတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပုၵ်ႉၸေႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈႁိူၼ်းမႂ်ႇသႅင်ႇမႂ်ႇပိူၼ်ႈၼၼ်ႉၶႃႈ ပုၵ်ႉၸေႃးတီႈၼၼ်ႈၼေႃႈ။ ပွႆးသၢင်ႇလွင်းၸၢင်ႉလွင်းၵျွင်းပဵင်းလူင် တေမီးၶိုၼ်ႈၼႂ်းဝၼ်းဢင်ႇၵႃႇ တီႈ 21 တေႃႇပေႃးထိုင်ဝၼ်းၸၼေႇ ဝၼ်းသဝ် တီႈ 25 လိူၼ် 6 မႂ်ႇၶိုၼ်ႈ 5 ၶမ်ႈ တေႃႇပေႃးထိုင် 9 ၶမ်ႈ တီႈၵျွင်းပဵင်းလူင် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႉၸေႃးၵူဝ်းၵႆႇလႆႈၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ပထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃးလႆႈတီႈၼၼ်ႈၶႃႈ။ တႃႇတီႈတေတႆႈ ဝၼ်းထီႉ 14 လႄႈ ဝၼ်းထီႉ 16 ၶႃႈဢေႃႈ။ ယဝ်ႉၵေႃႈ ပၢႆပေႃးၵူၼ်း ဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈ ၶိူင်ႈၼုင်ႈၶူဝ်းလဵင်း ပေႃးပဵၼ်ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်းၼၼ်ႉ ပိူၼ်ႈလႄႇၵၼ်ငိူင်ႉဝႄႈ မူၼ်ႈထဝ်ႈမူၼ်ႈၼုမ်ႇလႄႈ သီၵမ်ႇထဝ်ႈ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး။ ဢၼ်ၼႆႉလႄႇၵၼ်သုင်းသွင်ၸႂ် သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇဢေႃႈ။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ လႄႇၵၼ်သုင်းသွင်ၸႂ် သီၶဵဝ် သီလိူင် သီလမ် ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ၸိူဝ်းၸႃႉယူႇယၢၼ်ၵႆၵေႃႈ ၽႂ်ၶႃႈ ၵူမ်ႈတၼ်းၶိုတ်းပိူၼ်ႈၼေႃႈ ၵႂႃႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီး သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵုမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸွပ်ႇတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ၸိူဝ်းၸႃႉၵႂႃႇၵတ်ႉၵႂႃႇၵျႃႉၵၼ်တေႃႇတေႃႇၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ปตท. တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆႉ ပုၵ်ႈၸေႃႇတီႈၼၼ်ႈ။ ၸိူဝ်းၸႃႉပဵၼ်ၵူၼ်းဝၼ်းသွၵ်ႉၵျႃႇဝၼ်းသုၵ်းၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းတီႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃႈဝီႇ လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႈပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇမႃးဢေႃႈ ပေႃႈၸေးလေး ပုၵ်ႈၸေႃႇမႃးဝႆႉလႆႈ ၵူၺ်းၼႃႇ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းမႆႇၼေႃႈ ပေႃးတေၵႂႃႇတီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈၼေႃႈ။ ၸိူဝ်းၸႃႉတေယွၼ်းၵၼ်ႇတေႃး ၵၢၼ်ယွၼ်းၵၼ်ႇတေႃး ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈတေလႆႈယွၼ်းၵၼ်ႇတေႃး တေႃႇပေႃႈတေႃႇမႄႈ ၼႂ်းႁိူၼ်းဢွၼ်တၢင်း ၸင်ႇၵွႆႈၵႂႃႇၵၼ်ႇတေႃး တေႃႇၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၸဝ်ႈဝၢၼ်ႈၸဝ်ႈမိူင်းၼႆႉ ထဝ်ႈဝၢၼ်ႈထဝ်ႈၼႃးၼႆႉ သြႃႇသမႃးၼႆႉ ၽူႈယႂ်ႇၵူၼ်းလူင်ၼႆႉ ပေႃႈၵဵပ်းမႄႈၵဵပ်းႁဝ်းၼႆႉ ၸႃႉၸိူဝ်းၼႆႉၶႃႈၼေႃႈ။ ၼင်ႇပၢတ်ႈၼိုင်ႈၵေႃႈ တေလႆႈၵၼ်ႇတေႃး တေႃႇပေႃႈတေႃႇမႄႈ ၵူၼ်းၼႂ်းႁိူၼ်း ဢၼ်ၼၼ်ႉပဵၼ်ၽြႃးၼႂ်းႁိူၼ်း။ ၵၢၼ်ယွၼ်းၵၼ်ႇတေႃးၵေႃႈ ဝၢႆးသေသၢင်းၵျၢၼ်ႇၶိုၼ်ႈ ၸင်ႇၵွႆႈလႄႇယွၼ်းၵၼ်ႇတေႃးၵၼ် ႁႂ်ႈမၼ်းယဝ်ႉယႃႇၶႄႇၶႃႈ ၼႂ်းၽွင်းယၢမ်း 15 ဝၼ်း ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်ယွၼ်းၵၼ်ႇတေႃးတေႃႇၵၼ် တေပဵၼ်ပုၼ်ႈၽွၼ်းလီ တေႃႇတင်းသွင်ပႃႇသွင်ၽၢႆႇ။ ၶိူဝ်းတႆးႁဝ်း ပိူၼ်ႈလႄႇၵၼ် ဢဝ်ၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ၼႆႉ ၵႂႃႇႁူတ်းၵႂႃႇတွင်ႈ ၵႂႃႇႁူတ်းသႂ်ႇမိုဝ်းၽူႈယႂ်ႇၵူၼ်းလူင် သြႃႇသမႃး ပိူၼ်ႈလႄႇၵၼ်ၼႃႇ ပီႈၼွင်ႉတႆးႁဝ်း။ ပေႃးၽႂ်ၶႂ်ႈယူႇလီမၢၵ်ႈမီး တင်းသွင်ပႃႇသွင်ၽၢႆႇ ပိူၼ်ႈတေဢဝ်သႂ်ႇၼႂ်းၵွၵ်းၼႂ်းၵႅဝ်ႈသေလႄႈ သႂ်ႇၼႂ်းပႃႉၼႂ်းၽိူၼ် ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ႁူမ်ႈလူၺ်ႈငိုၼ်းၶမ်းယဝ်ႉၼႆၵေႃႈ ပိူၼ်ႈၵေႃႈသူးတွင်းတိူင်ႇ ဢထိထၢၼ်ႇ ႁႂ်ႈတင်းသွင်ပႃႇသွင်ၽၢႆႇ ယူႇလီမၢၵ်ႈမီးတေႃႇၵၼ် ၶႂၢင်ႉၽႃႈတေႃႇတၢင်းမိူၵ်ႈတၢင်းလိူင်ႇ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တေႃႇၵၼ်သေလႄႈ လႆႈၶႂၢင်ႉလႆႈၽႃႈတေႃႇၵၼ်ယဝ်ႉ။ ၽၢႆႇႁဝ်းသူးပၼ် ပိူဝ်ႈၵေႃႉတီႈပဵၼ်ပေႃႈပဵၼ်မႄႈ တီႈပဵၼ်သြႃႇသမႃး သြႃႇသမႃးပေႃႈမႄႈ လႆႈမဵတ်ႉတႃႇမင်ႇၵလႃႇပၼ်ႁဝ်းယဝ်ႉ။ ၽူႈယႂ်ႇၵူၼ်းလူင် ပေႃႈမႄႈၸဝ်ႈၵျေးၸူး ပေႃႈထဝ်ႈမႄႈထဝ်ႈ ပိူၼ်ႈၵေႃႈတေဢဝ်မိုဝ်းၸုပ်ႉယူႇၼႂ်း ၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ၼႂ်းၵွၵ်းၵႅဝ်ႈ တီႈႁဝ်းၶႃႈလႆႈဢဝ်ဝႆႉၼႂ်းပၢၼ်ႇၽိူၼ် ပိူၼ်ႈတေလုပ်ႈၵွၵ်းႁူဝ် လုပ်ႈၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သၢမ်ပၢတ်ႈသေလႄႈ ဢၼ်ၼႆႉၵေႃႈပွင်ႇဝႃႈ ဢထိပ်ႉပႄႇတီႈပွင်ႇ လႆႈၶႂၢင်ႉၽႃႈတေႃႇၵၼ်ယဝ်ႉ။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ ၶိူဝ်းတႆး ၸၢမ်ႇထုင်ႉတၢင်းႁၢင်ႈလီ ပီႈၼွင်ႉတႆး ပိူၼ်ႈတေလႄႇၵၼ်ၼင်ႇၼႆၶႃႈ။ မွင်ၵေႃႉ ယႂ်ႇၵေႃႈယႂ်ႇလၢႆလၢႆ ပဵၼ်ပူႇၵၢင်ႉၵေႃႈပူႇၵၢင်ႉလၢႆလၢႆ ပူႇႁဵင်ၵေႃႈပူႇႁဵင်လၢႆလၢႆ ၽိင်ႈထုင်းတၢင်းႁၢင်ႈလီ ဢမ်ႇပွင်ႇၸႂ် ၵိုင်ႉၵၢင်ႉလၢႆ မ သြႃႇမႃႉ၊ မျ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဗုဒ္ဓါနုဘာဝေန သဒါ သုခီ ဘဝန္တု တေ။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗဓမ္မာနုဘာဝေန သဒါ သုခီ ဘဝန္တု တေ။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ သဗ္ဗသံဃာနုဘာဝေန သဒါ သုခီ ဘဝန္တု တေ။